တေမီးဝႆႉသွင်တၢင်းၼႆၶႃႈ။ တၢင်းဢဵၼ်ႁဝ်း တၢင်းၼႆႉၵေႃႈမီးၶႃႈ တၢင်းၼႆႉၵေႃႈပဵၼ် တေမီးၼႆၶႃႈၼေႃႈ။ ႁဝ်းၶႃႈ ဢဝ်လဵၵ်ႉၵၼ်ၶႃႈ ဢဝ်လဵၵ်ႉၵၼ်ၶႃႈ။ ပေႃးမႆႈမႃး လဵၵ်ႉၵၼ်ၼႆၶႃႈၼေႃႈ။ ယွပ်ႇလႄႈ ၵူၼ်းလူင်ၼၼ်ႉ ပေႃးမၼ်းပႆႇတၵ်းၵေႃႈ ယွပ်ႇလႄႈ။ မိူဝ်ႈတႃႇမႃးၶဝ်ၼႆႉ ယွပ်ႇႁႅင်းႁႅင်းလႄႈ ၶဝ်တေဝႃႈသင်။ မၼ်းတူၵ်း မၼ်းတူၵ်း မၼ်းၼၼ်ႉၼႃႇ။ သူႁႆႈမေႃးလႄႈ တိုၵ်ႉမိူၼ်တဵၼ်းမၼ်းယၢပ်ႇၵၼ်ၼႆမေႃး။ ႁဵတ်း ႁႂ်ႈတဵၼ်းလႆႈၵေႃႈ ဝႆးၼေႃႈ မေႃးဢႃႈ။ ဢေႃႈၶႃႈ ၼႆႉပဵၼ်မိူဝ်ႈၼႆႉ ႁဝ်းၶႃႈ မီးမႃးၼႆၶႃႈၼေႃႈ မႃးၶႃႈ။ ၼွၼ်းတၢင်းၼမ်ႉၸႂ် ပီႈၼွင်ႉတႆးၸဝ်ႈသတ်ႉထႃး ပေႃႈယႃႇပေဢဝ် ပေႃႈယႃႇပေသႅင်ၼူၼ်း သႂ်ႇလင်မႃးၶႃႈ မၼ်းတူၵ်းၸႂ်ၼႆၶႃႈၼေႃႈ။ ဢေႃႈ ႁႂ်ႈပီႈၼွင်ႉၶႃႈ ၸဝ်ႈသတ်ႉထႃး မႅၼ်ႈၽႅင်ၶႃႈၼေႃႈ မႃးပိူၼ်ႈတူၵ်းၸႂ် ပိူၼ်ႈၵိုတ်းၶၢဝ်ႇဝႃႈ ၵူၼ်းမႃးၵဵပ်းၶွင်ၵၼ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ မႃးလႄႈ လုၵ်ႈ မႃးလႄႈ မႃးလႄႈ။ ဢေႃႈၶႃႈ မုၵ်ႉမွၵ်ႇလႄႈ တွင်းၶမ်းႁဝ်းၶႃႈၼၼ်ႉ ႁႂ်ႈယူႇၽၢႆႇသၢႆႉမိုဝ်း ယႃႇပေဢဝ်ၵႂႃႇၵူၼ်းတၢင်းၼႂ်းၼႆၶႃႈ။ မုၵ်ႉမွၵ်ႇႁဝ်းၶႃႈ ႁႂ်ႈၵႂႃႇယူႇၽၢႆႇသၢႆႉမိုဝ်းၼႆၶႃႈၼေႃႈ။ တူၼ်ႈငိုၼ်းၼၼ်ႉ တူၼ်ႈငိုၼ်းႁဝ်းၶႃႈ ယႃႇၵႂႃႇယူႇၽၢႆႇၶႂႃမိုဝ်းသုတ်းသုတ်းၶႃႈ။ တူၼ်ႈငိုၼ်းႁဝ်းၶႃႈ ၵႂႃႇယူႇၽၢႆႇၶႂႃမိုဝ်းသုတ်းသုတ်းၶႃႈ။ ယႃႇဢဝ်မႃးပူၼ်တၢင်းၼႆႉၶႃႈ။ တူၼ်ႈၼူၵ်ႉယုင်းႁဝ်းၶႃႈ ၵႂႃႇပႆယူႇၽၢႆႇၶႂႃမိုဝ်းတၢင်းၵူၼ်းသုတ်းသုတ်းၶႃႈ။ ႁႂ်ႈမၼ်းႁၢင်ႈလီၶႃႈ။ မွၵ်ႇၵူႈဢၼ်ၼၼ်ႉၼႃႇ ၵႂႃႇယူႇၽၢႆႇၶႂႃမိုဝ်းတၢင်းၵူၼ်းၶႃႈ။ တၢင်းၽၢႆႇၼႆႉ ႁႂ်ႈမီးတူၼ်ႈမွၵ်ႇလႄႈ ၸွင်ႇၶမ်းႁဝ်းလႄႈ တင်းသၢင်ႇလွင်းၶႃႈ ႁႂ်ႈလႆႈပဵၼ်ထႅဝ်လႄႈ ႁၢင်ႈလီၶႃႈၼေႃႈ။ ႁဝ်းၶႃႈ တေလႆႈပဵၼ်တၢင်းႁၢင်ႈလီလႄႈ လႆႈဢွၵ်ႇၽၢပ်ႈသူၺ်သူၺ်ၼႆၶႃႈၼေႃႈ။ ႁႂ်ႈႁၢင်ႈလီႁၢင်ႈငၢမ်းၶႃႈ။ ပွႆးသၢင်ႇလွင်းႁဝ်းၶႃႈ တူၼ်ႈငိုၼ်းၼၼ်ႉ ဢဝ်ၵႂႃႇၽၢႆႇယူႇၵႂႃႇ ၽၢႆႇၶႂႃမိုဝ်းၶႃႈ။ တူၼ်ႈငိုၼ်းၶႃႈ ၵႂႃႇပႆယူႇၽၢႆႇၶႂႃမိုဝ်းတၢင်းၵူၼ်းသုတ်းသုတ်းၶႃႈ။ ထွမ်ႇၶႂ်ႈထွမ်ႇ ပေႃးၶႃႈလၢတ်ႈၼၼ်ႉ တူၼ်ႈငိုၼ်းၽၢႆႇၶႂႃမိုဝ်း ယူႇၽၢႆႇလႂ်ၼႆၶႃႈ။ ၽၢႆႇယူႇၽၢႆႇၶႂႃမိုဝ်းလႄႈ ဢၼ်ပဵၼ်တူၼ်ႈငိုၼ်းၼၼ်ႉၼႃႇ ယႃႇပေမႃးယုၵ်ႉၵပ်းတူၼ်ႈ မုၵ်ႉမွၵ်ႇလႄႈ ၸွင်ႇၶမ်းႁဝ်းၶႃႈ။ မၼ်းတေလႆႈႁၢင်ႈလီၶႃႈၼေႃႈ။ ပေႃးၽုတ်းႁႅင်းႁႅင်း တွင်ႇသူတွင်ႇၼႆ ႁူႉလူင်ၵေႃႈ။ မုၵ်ႉမွၵ်ႇႁဝ်းၶႃႈၼၼ်ႉ ႁႂ်ႈမၼ်းၸွမ်း ၸွမ်းငိုၼ်းၶႃႈ ၸွမ်းၶမ်းႁဝ်းၶႃႈ။ မုၵ်ႉမွၵ်ႇႁဝ်းၶႃႈ ၸွမ်းၶမ်းႁဝ်းၶႃႈလႄႈ ႁႂ်ႈမၼ်းပဵၼ်သၢႆႉမိုဝ်းၶႃႈ။ ယႃႇပေၵႂႃႇၵွင်ႈၵၼ်တီႈလဵဝ်ၶႃႈၼေႃႈ။ ႁႂ်ႈမၼ်းႁၢင်ႈလီၶႃႈ။ တူၼ်ႈငိုၼ်းႁႂ်ႈၵႂႃႇယူႇၽၢႆႇၶႂႃမိုဝ်းၶႃႈ။ မၼ်းတေလႆႈႁၢင်ႈလီၶႃႈ။ မုၵ်ႉမွၵ်ႇဢၼ်ၼၼ်ႉ ဢၼ်ပဵၼ်မွၵ်ႇႁဝ်းၶႃႈ ၵႂႃႇယူႇၽၢႆႇၶႂႃမိုဝ်းၶႃႈ။ ႁႂ်ႈပဵၼ်သၢင်ႇလွင်းလႄႈ ၸွင်ႇၶမ်း ယူႇၽၢႆႇသၢႆႉမိုဝ်းၶႃႈ။ တူၼ်ႈငိုၼ်းႁဝ်းၵႂႃႇယူႇၽၢႆႇပုၼ်ႉၶႃႈ။